မႂ်ႇသုင်ၶႃႈ ၶႃႈပဵၼ်ၸၢႆးမၢဝ်းၶႃႈ။ ဝၼ်းမိူဝ်ႈၵေႃႈ ၶႃႈတေမႃးသိုပ်ႇသွၼ်ပၼ် Dutch language မၼ်းတေပဵၼ် episode 2 ၶႃႈၼႃႇ။ ၶႃႈတေမႃးယွၼ်းၸႂ် episode 1 episode 2 ၼႆၶႃႈၼႃႇ။ Episode 2 မၼ်းတေပဵၼ်လွင်ႈဢၼ်ႁဝ်းမႃးလူတ်ႇလူင်းဢဝ် လူတ်ႇလူင်း install ဢဝ် Dart SDK ၶႃႈၼႃႇ။ SDK Software Development Kit ၼႃႇ မၼ်းၸိုဝ်ႈၵေႃႈ တေပွင်ႇၸႂ်ၼႃႇ။ မိူၼ်ၸိူင်ႉၼင်ႇ ၼင်ႇၸိူဝ်းႁဝ်းၶႂ်ႈလဵပ်ႈႁဵၼ်း Java ႁဝ်းတေလႆႈမီး JDK ၼေႃႈ။ ၼင်ႇၸိူဝ်းႁဝ်းၶႂ်ႈလဵပ်ႈႁဵၼ်း Python ႁဝ်းတေလႆႈမီး Python ၵၼ်ၼေႃႈ။ ၽႃႇသႃႇၵႃႈၼမ်ၼမ်ၼႆႉၵေႃႈ မၼ်းတေမီးဝႆႉ ထူးၽႂ်ထူးမၼ်း လူၺ်ႈတီႈ JavaScript ၵေႃႈၼေႃႈ။ JavaScript ၵေႃႈ ၵွပ်ႈပိူဝ်ႈမၼ်းပဵၼ် language of the browser ၼႆၵေႃႈၼေႃႈ သင်ၸိူဝ်ႉႁဝ်းမီး browser ဝႆႉၼႆၵေႃႈ ႁဝ်းတေလဵပ်ႈႁဵၼ်းၼႂ်း Java ၼႆၼေႃႈ။ သင်ၸိူဝ်ႉႁဝ်းၶိုၼ်းၶႂ်ႈၵႂႃႇလဵပ်ႈႁဵၼ်း ၾၢႆႇ Java ၼႆတႄႉၵေႃႈ ႁဝ်းတေလႆႈလူတ်ႇလူင်းဢဝ်ဢၼ်ဝႃႈ Node.js ထႅင်ႈၶႃႈၼႃႇ။ ဢူဝ်ႇၶေႇ ဝႆႉၵွၼ်ႇၶႃႈၼေႃႈ။ ႁဝ်းတေႁဵတ်းႁိုဝ်လူတ်ႇလူင်းဢဝ် Dart SDK ၼႃႇ။ ဢွၼ်တၢင်းသုတ်းၼေႃႈ တႄႉတႄႉမၼ်းၼႆႉၼေႃႈ သင်ၸိူဝ်ႉတႄႉၵူႈႁဝ်းၶဝ်ဝႃႈ ၶႂ်ႈလဵပ်ႈႁဵၼ်းဢဝ်ဝႆႉ ဢမ်ႇၶႂ်ႈလူတ်ႇလူင်းဢဝ် install ဢဝ်သင်ၼႆၸိုင် ၵေႃႈမႃးၸႂ်ႉၼႃႇ ၵေႃႈမႃးတီႈ dartpad.dev ၼႆၵေႃႈ မႃးတႅမ်ႈၸွမ်းၵေႃႈလႆႈၵေႃႈ ၵူၺ်းၵႃႈၼေႃႈ မၼ်းၵေႃႈၶႅမ်ႉယူႇဢႃႇၼႆၵေႃႈ ႁဝ်းတေၸၢမ်းတႅမ်ႈၼႂ်းၶူတ်ႉႁဝ်းယူႇၼႃႇ။ ၵူၺ်းၵႃႈ လင်ၸိူဝ်းႁဝ်းဝႃႈ ႁဝ်းတေလဵပ်ႈႁဵၼ်းၵႂႃႇၼေႃႈ မွၵ်ႈၶိူဝ်းယၢၼ်ၼေႃႈ လဵပ်ႈႁဵၼ်းၵႂႃႇ ႁႂ်ႈပူႁူႉမူတ်းမူတ်းၼႃႇ။ ၶႃႈၸမ်ၼႆႉၸႂ်ႈၼေႃႈ ပေႃးဝႃႈႁဝ်းလဵပ်ႈႁဵၼ်းယဝ်ႉၼႆၵေႃႈ ဢဝ်ၶိုၼ်းမႃးသဵပ်ႉဝႆႉ ၾၢႆႇဢၼ်ႁဝ်းႁဵတ်းဝႆႉၼႃႇ။ ပေႃးဝႃႈဝၢႆးမႃး ႁဝ်းၶိုၼ်းၶုၵ်းၸႂ်ၸူးလႆႈၼေႃႈဝႃႈ တီႈ lesson 2 ၼႆႉ မီးလွင်ႈ variable ၼႆၵေႃႈ ႁဝ်းၸင်ႇၵႂႃႇႁႃလႆႈၶိုၼ်းငၢႆႈငၢႆႈလႄႈၼႃႇ။ ပေႃးဝႃႈၶႂ်ႈႁဵတ်းၸိူင်ႉၼၼ်ၼႆၸိုင်ၼေႃႈ ႁဝ်းတေမႃးၸႂ်ႉတီႈ dartpad.dev ၼႆႉလႄႈ မၼ်းတေပဵၼ်တီႈဢၼ်ႁဝ်းတႅမ်ႈႁႂ်ႈရၼ်းၵႄႈၼႃႇ မၼ်းမီးတီႈဢၼ်တေသဵပ်ႉပၼ်ႁဝ်းၶႃႈၼေႃႈ။ ၼေႃႈ မၼ်းတေမီးတီႈဢၼ်တေသဵပ်ႉပၼ် မၼ်းတေမီးၶႃႈၼႃႇ။ ယဝ်ႉၵေႃႈ လွင်ႈဢၼ်ၼပ်ႉ မၼ်းတေလႆႈမီးဢိၼ်ႇထႃႇၼႅတ်ႉၶႃႈၼေႃႈ။ ၶႃႈၶဝ်ၸင်ႇတေမႃးၸႂ်ႉလႄႈ dartpad.dev လႄႈၼေႃႈ။ ၵွပ်ႈပိူဝ်ႈၼႆလႄႈၼႆႉ ၶႃႈတေၶႃႈလႆႈၸႂ်လူတ်ႇလူင်းဢဝ် Dart SDK ဝႆႉၼႂ်းၶွမ်း မၼ်းၵေႃႈဢမ်ႇငၢႆႈ ဢဝ်မၼ်းၵေႃႈဢမ်ႇယၢပ်ႇၵႂႃႇၼႃႇ။ ဢူဝ်ႇၶေႇ ႁဝ်းတေႁဵတ်းႁိုဝ်ၼႃႇၼႆၵေႃႈ ႁဝ်းတေလႆႈမႃးလူတ်ႇလူင်းဢဝ်တီႈ dartdev ၼႃႇ get Dart ၼႆၵေႃႈၼေႃႈ။ မၼ်းၵေႃႈတေမီး manual website တင်းၼမ်ၼႆႉၼႃႇ။ ၵူၺ်းၵႃႈ ၶႃႈတေမႃးတီႈ official website ၶႃႈၼေႃႈ။ ဢူဝ်ႇၶေႇ ႁဝ်းၵေႃႈမႃးတီႈ Dart ၼေႃႈ install ၼႆၵေႃႈလႆႈၼႃႇ Dart install ၼႆၵေႃႈလႆႈၼေႃႈ။ မၼ်းၵေႃႈတေၵႂႃႇပၼ်တီႈ ပေႃးဝႃႈတႄႉၵေႃႈ ၶဝ်မႃးၸႂ်ႉ Google ၼႆၵေႃႈလႆႈ ၶႃႈတေယွၼ်းၸႂ်ႉ Bing ၶႃႈၼႃႇ ၵေႃႈတေမိူၼ်ၵၼ်ၵူၺ်းၵေႃႈ result မၼ်းၼႃႇ။ ဢူဝ်ႇၶေႇ ပေႃးဝႃႈႁဝ်းၶဝ်ႈမႃးၼႂ်းၼႆႉၼႆႉၼေႃႈ မၼ်းၵေႃႈတေမႃးၼႄပၼ်ၶႃႈလႄႈၼေႃႈ ဝႃႈႁဝ်းတေႁဵတ်းႁိုဝ် install ဢဝ်ၼႆႉၼေႃႈ။ ယဝ်ႉၵေႃႈ ၶႃႈၶႂ်ႈမႃးလၢတ်ႈထႅင်ႈလွင်ႈၵၼ်ၼႃႇ ပေႃးဝႃႈတႄႉၵေႃႈ ႁဝ်းၶဝ်ပေႃးယၢမ်ႈၸႂ်ႉတိုဝ်း Flutter ဝႆႉယဝ်ႉၼႆတႄႉၵေႃႈ တပ်ႉလူဝ်ႇ install ဢဝ် Dart ၼႃႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၼေႃႈ Flutter မၼ်းပေႃးမီးဝႆႉ Dart SDK ယဝ်ႉၼႆႉၼေႃႈ။ ၵေႃႈမၼ်းၵေႃႈမႃးၶႆႈလႄႈတီႈထႆးၵေႃႈၼႃႇ it includes the full Dart SDK ၼႃႇ။ ပေႃးဝႃႈတႄႉၵေႃႈ ႁဝ်းၵေႃႈ Flutter ၵေႃႈဢမ်ႇပႆႇမီး တိုၵ်ႉတေၸႃႉလဵပ်ႈႁဵၼ်း Dart ၼႆတႄႉၵေႃႈ ႁဝ်းမႃးလူတ်ႇလူင်းၸွမ်းၵၼ်။ ဢူဝ်ႇၶေႇ လၢႆးလူတ်ႇလူင်းမၼ်းတေမီးတင်းၼမ်ၶႃႈၼႃႇ။ Use package manager ၼႃႇ Docker image ၼႆၵေႃႈလႆႈၼႃႇ install Flutter လႄႈတႄႉၵေႃႈ လင်မိူဝ်ႈၵႆႈဢၼ်ၶႃႈလၢတ်ႈၵႂႃႇၶႃႈၼႃႇ။ ပေႃးဝႃႈႁဝ်း install Flutter ယဝ်ႉၼႆၵေႃႈ Dart ၵေႃႈမၼ်းတိုၼ်းတေပႃးမႃးၸွမ်းဢဝ်ၼႆ ႁဝ်းၵေႃႈဢမ်ႇတလူဝ်ႇ install ဢဝ် Dart ဢေႃႈၼႃႇ။ ထႅင်ႈဢၼ်ၼိုင်ႈၼၼ်ႉ download from the zip ၼႃႇ။ တီႈတႄႉမၼ်းၼႆႉၼေႃႈ ၶဝ်တႄႉၶဝ် recommend ပၼ် package manager ဝႆႉၶႃႈၼႃႇ။ ၵူၺ်းၵႃႈ ၶႃႈတႄႉၶႃႈ တေမႃးၼႄပၼ်ဢၼ်ဝႃႈ SDK archive လႄႈၼေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶိုၼ်းၶဝ်ႈၵႂႃႇတီႈ SDK archive ၼႆႉတႄႉၵေႃႈ build the SDK from source ၶႃႈၼႃႇ။ ၼႆႉတႄႉၵေႃႈ ၶႃႈတေမေႃၶႃႈၼေႃႈ ၶႃႈၵေႃႈတေႁဵတ်းၼႄပၼ်ၼေႃႈ။ ၶႃႈတေမႃးတီႈမၢႆသီႇ ၵႂႃႇတီႈ SDK archive ၼႃႇ။ ပေႃးဝႃႈၽႅဝ်မႃးတီႈထႆးၼႆႉၵေႃႈ မၼ်းတေမီးဝႆႉဢၼ်ဝႃႈ stable ၼႃႇ။ Stable ၼႆႉ ပွင်ႇဝႃႈမၼ်းပဵၼ် stable ၼၼ်ႉၼႃႇၼေႃႈ။ ႁဝ်းတေၸႂ်ႉတိုဝ်းလႆႈဢဝ်ၼႆႉၼႃႇ။ တီႈတႆးၵေႃႈ မၼ်းၵေႃႈတေမီးထႅင်ႈဢၼ်ဝႃႈ beta channel, dev channel ၼႃႇ ယဝ်ႉၵေႃႈ main channel တင်းၼမ်တင်းလၢႆၶႃႈၼေႃႈ။ ႁဝ်းတေမႃးၸႂ်ႉတိုဝ်း stable ဝႆႉ မၼ်းပဵၼ်ၶွင်ဢၼ်တေႁႂ်ႈၶႂ်ႈပဵၼ် stable ႁႂ်ႈၶႂ်ႈတီႈငဵင်ႇဝႆႉၼႃႇ ႁႂ်ႈၶႂ်ႈ မၼ်းတေဢမ်ႇပေႃးမီး error ၼမ်တၢၼ်ႇ beta လႄႈတင်း dev channel ၵၼ်ၼေႃႈ။ ႁဝ်းၵေႃႈမႃးတီႈထႆးၼႃႇ ႁဝ်းၵေႃႈမႃးတူၺ်းၼႃႇဝႃႈ OS ႁဝ်းပဵၼ်သင်ၼႃႇၼႃႇ။ OS ႁဝ်း ပေႃးဝႃႈပဵၼ် Mac ၼႆၵေႃႈ မႃးတီႈ Mac၊ ပေႃးဝႃႈပဵၼ် Windows ၼႆၵေႃႈ ၶိုၼ်ႈမႃးတီႈ Windows ၼၼ်ႉၼႃႇၼေႃႈ။ ပေႃးဝႃႈပဵၼ် Linux ၵေႃႈ ၶိုၼ်ႈမႃးတီႈ Linux။ ၼႃႇ ၶႃႈတႄႉ ၶႃႈပဵၼ် Windows ၵႃႈၼႃႇ ၵွပ်ႈပိူဝ်ႈၼႆ ၶႃႈၵေႃႈတေၵႂႃႇတီႈ Windows။ Windows ၶႃႈၸမ်ပဵၼ် x64 ၼၼ်ႉၸမ်ပဵၼ် Intel x64 ၼႆၵေႃႈ ၶႃႈတေမႃးတီႈ Intel x64 ၶိုၼ်းၵႂႃႇတဵၵ်းပၼ် Dart SDK ၼႃႇ။ ပေႃးႁဝ်းတဵၵ်းပၼ်ၼႆၵေႃႈ မၼ်းတေလူတ်ႇလူင်းပၼ်ၵႂႃႇၶႃႈၼႃႇ။ ၵွပ်ႈပိူဝ်ႈမၼ်း လႅင်းတီႈၶႃႈၵေႃႈ ဢမ်ႇပေႃးလီၼႆ ၶႃႈၵေႃႈလူတ်ႇလူင်းဝႆႉၶႃႈၼႃႇ။ ပေႃးလူတ်ႇလူင်းယဝ်ႉၼႆ မၼ်းတေပဵၼ်ႁိုဝ်ဝႆႉ မၼ်းတေပဵၼ် zip file ၶႃႈၼႃႇ မၼ်းတေ installer zip file လၢႆၼႆ ႁဝ်းတေႁဵတ်းႁိုဝ်ၼႃႇၼႃႇ။ ၶႃႈတေၶႃႈလႆႈၸႂ်ၵႂႃႇဝႆႉတီႈၼႂ်း D ၶႃႈၼေႃႈ။ ၶႃႈၵေႃႈတေမႃးတီႈၼႂ်း D ၶႃႈတေမႃးဝႆႉ တီႈသႂ်ႇၶႃႈၵေႃႈ ပေႃးမီးဝႆႉယဝ်ႉၵေႃႈလီၼေႃႈ။ ဝႆႉဝႃႈၼႆ ၶႃႈတေၵွပ်ႉပီႇမႃးတီႈထႆးၼႃႇ။ ယဝ်ႉၵေႃႈၼႆ တေႁဵတ်းသင်ၼႃႇ ၶႃႈတေၽႅတ်ႈပႅတ်ႈလၢႆၶႃႈၼႃႇ။ ၶႃႈၵေႃႈတေမႃးမႄးပၼ် ႁူဝ်တူဝ်ႁၢင်ၶႃႈလႄႈၼႃႇ။ ဢူဝ်ႇၶေႇ ပေႃးၽႅတ်ႈပႅတ်ႈလၢႆယဝ်ႉၼႆၵေႃႈ ၶႃႈတေ ဢႅတ်ႉသထရႅၵ်ႉဢဝ်ၼႆၵေႃႈၼႃႇ ႁဝ်းတေတူၺ်းၶႃႈၼေႃႈ ဝႃႈမၼ်းတေမီး .sdk ၼႆၵေႃႈ ဢဝ်ဝႃႈ ဢႅတ်ႉသထရႅၵ်ႉ ႁိယႃႇ ၼႆၵေႃႈလႆႈၼႃႇ။ ရၢႆႉၶလိၵ်ႉၼႃႇ ၶိုၼ်ႈမႃးဝႃႈ ဝုၼ်းဝႃႇၼႃႇ။ ပေႃးဝႃႈမီးဝုၼ်းၵေႃႈ ဝုၼ်းဝႃႇ၊ ပေႃးဝႃႈဢမ်ႇမီးဝုၼ်းၼႆၵေႃႈ ၶိုၼ်းၵႂႃႇၸႂ်ႉပၼ် ဢႅတ်ႉသထရႅၵ်ႉ ဢေႃး ၼႆၵေႃႈလႆႈၼႃႇ၊ မၼ်းဝႃႈဢမ်ႇမီးပၼ်ႁႃလႃႈ။ ဢူဝ်ႇၶေႇ ၵေႃႈၶႃႈတေဝႃႈ ဢႅတ်ႉသထရႅၵ်ႉ ႁိယႃႇ ပႂ်ႉပၼ်ၵမ်းၶႃႈၼေႃႈ။ ဢူဝ်ႇၶေႇၼႃႇ မၼ်းၵေႃႈတေလႆႈမႃး ဢၼ်ဝႃႈ .sdk ၾူဝ်ႇတႃႇၼႃႇ။ ၵမ်းမၼ်းယူႇတီႈထႆး မၼ်းမႃးယူႇတီႈထႆးၵၼ်ၼေႃႈ။ လင်ၸိူဝ်းႁဝ်းလႆႈမႃးၼႆ ႁဝ်းၶဝ်ႈၵႂႃႇတီႈၼႂ်း SDK ၶိုၼ်းၶဝ်ႈၵႂႃႇတီႈၼႂ်း ပိၼ်ႇၼႆ ႁဝ်းၶိုၼ်းမႃးတႅမ်ႈ CMD တီႈထႆး မၼ်းၵေႃႈတေၼႄဢွၵ်ႇမႃးပၼ်ႁဝ်း ၶွမ်ႇမၢၼ်ႇလၢႆးၶႃႈၼေႃႈ။ လင်ၸိူဝ်းႁဝ်းၵႂႃႇတူၺ်းၼႆ လင်ၸိူဝ်းႁဝ်းၵႂႃႇတႅမ်ႈမူတ်းၼႃႇ --version ၼႆၵေႃႈ မၼ်းတေၸႂ်ႉၵၼ်ၼႆ မၼ်းတေမႃးၼႄပၼ်ႁဝ်းၶႃႈၼေႃႈ ဝႃႈမၼ်းပဵၼ် 3.9.4 stable ၼႆၼေႃႈ။ ပွင်ႇဝႃႈၼႆၼႆႉ ႁဝ်းတေမႃးၸႂ်ႉလႆႈ တတ်းၶွမ်ႇမၢၼ်ႇ တီႈၼႂ်းပိၼ်ႇၾူဝ်ႇတႃႇလႆႈၼႃႇ။ ၵူၺ်းၵႃႈ သင်ၸိူဝ်ႉၶႃႈသမ်ႉၶႂ်ႈၵႂႃႇၸႂ်ႉၵူႈတီႈတီႈၼႃႇ ၶွမ်ႇမၢၼ်ႇပရွၼ်ႉၶႃႈၼေႃႈ ၶႃႈမႃးႁႃတီႈထႆးၵေႃႈ ၶႃႈၶႂ်ႈမႃးၸႂ်ႉၼႆၼေႃႈ။ တီႈထႆးၼႃႇ ၶႃႈတေမႃးၸႂ်ႉၼႃႇ တီႈယူႇသႃႇၸၢႆးမၢဝ်းၵေႃႈ ၶႃႈၶႂ်ႈဢၼ်ၸႂ်ႉလႆႈၼႃႇ။ လႄႈ လေႃးသေတီႈၵေႃႈ ၶႃႈတေဢမ်ႇၶႂ်ႈၸႂ်ႉလႆႈၶႃႈၼေႃႈ ၵွပ်ႈပိူဝ်ႈၶႃႈၵေႃႈ မီးဝႆႉ ၾလႅတ်ႉတႃႇ ၶႃႈၵေႃႈၵႂႃႇၵႂၢင်ႈဝႆႉၼႆၼႃႇ။ ပေႃးတႄႉၵေႃႈ ႁဝ်းၶဝ်မႃးၸၢမ်းတူၺ်းလႆႈ တီႈမၼ်းတေပႆႇလႆႈၼႃႇ။ ပေႃးမၼ်းပႆႇလႆႈ တေလႆႈႁဵတ်းႁိုဝ်ၼႃႇ တေလႆႈၵႂႃႇသႂ်ႇပၼ်တီႈၼႂ်း ဢႅမ်ႇပႃႇရႅၼ်ႇမႅၼ်ႉၼႃႇ။ ဢႅမ်ႇပႃႇရႅၼ်ႇမႅၼ်ႉၼႆၵေႃႈ ၶႃႈတေမႃးၼႄပၼ်ႁဝ်း ဢွၼ်တၢင်းသုတ်း ႁဝ်းမႃးတီႈ သၢတ်ႉၶျ်ပႃး ၶိုၼ်ႈမႃးႁႃဝႃႈ ၶိုၼ်ႈမႃးတႅမ်ႈႁႃဝႃႈ env ၼႆၵေႃႈ မၼ်းတေၼႄပၼ်ဝႃႈ edit the system environment variables ၼႃႇ။ ႁဝ်းၶဝ်ႈၵႂႃႇၼႂ်းၼႆႉ ယဝ်ႉၵေႃႈ တေၸၢင်ႈၶိုၼ်ႈမႃးတဵၵ်းပၼ် environment variable လၢႆးၼိုင်ႈၼႃႇ။ ယဝ်ႉၵေႃႈၼႆႉ ႁဝ်းၶိုၼ်ႈမႃးတီႈ system variable ၶိုၼ်ႈမႃးတီႈ path ၼႃႇ ၶိုၼ်ႈမႃးတီႈ path ၼႃႇ။ ပေႃးတႄႉၵေႃႈ ႁဝ်းႁၼ် path ၼႆၵေႃႈ ၶိုၼ်ႈမႃးတဵၵ်းတီႈ path တဵၵ်း edit ၼႃႇ။ ပေႃးတႄႉၵေႃႈ ႁဝ်းဢမ်ႇႁၼ် path ၼႆၵေႃႈ ၶိုၼ်ႈမႃးတႅမ်ႈပၼ် new ႁႄ ၶိုၼ်းသႂ်ႇပၼ် path ၼႆၵေႃႈ ၼေႃႈ ၶိုၼ်းမႃးသႂ်ႇပၼ် path ၼႆၵေႃႈ မၼ်းတေလႆႈၼႃႇ။ တီႈ value တႄႉတႄႉၵေႃႈ ႁဝ်းတေသႂ်ႇပၼ်သင် ၵမ်းၶႃႈတေမႃးၼႄ ဢူဝ်ႇၶေႇ လေႃးလေႃးသေတႄႉ တီႈၶႃႈတေမီးဝႆႉ path ၼႆၵေႃႈ ၶႃႈတေမႃးႁဵတ်း edit ႁႄ ၶႃႈတေဝႃႈ new value ၼႃႇ ၸိုဝ်ႈပဵၼ် value ၶႃႈၼႃႇ ၶႃႈတေဝႃႈ new value ၼႃႇ။ New value ယဝ်ႉ ၶႃႈတေႁဵတ်းသင် ၶႃႈတေလႆႈၵႂႃႇၼႄပၼ် တတ်း location ၶႃႈၼႃႇ။ မၼ်းတေလႆႈပဵၼ်တီႈဢၼ်ဝႃႈ ပိၼ်ႇထႆးၶႃႈၼႃႇ ပိၼ်ႇၼႃႇ ပိၼ်ႇၼႆႉ ပွင်ႇဝႃႈပဵၼ် binary ၶႃႈၼႃႇ ပိၼ်ႇၼႃႇ။ ၶႃႈတေၵႂႃႇဢဝ်ပိၼ်ႇၼႆမႃးၼႆၼေႃႈ ဝႃႈၶႃႈတေၵႂႃႇဢဝ်ပိၼ်ႇၼႆမႃးၼႆၼႃႇ ၵမ်းၶႃႈၼႃႇ ၶႃႈဢမ်ႇပႆႇၵႂႃႇလႆႈ။ ဢူဝ်ႇၶေႇၼႃႇ ၶႃႈတေၵႂႃႇ location မၼ်းမႃးၵေႃႈ ၸိူင်ႉၼႆၼႃႇ ၵေႃႈ copy မႃးၵႅင်ႈၵွၼ်ႇၼေႃႈ မၼ်းၵေႃႈဢမ်ႇယၢပ်ႇသင်ၶႃႈၼႃႇ copy ႁဝ်းၶိုၼ်းမႃး ၶိုၼ်းႁဵတ်းသင်ထႅင်ႈ ၶိုၼ်းမႃး add ပၼ်ၼႃႇ path လႆႈ ၶႃႈၶိုၼ်းတေမႃးႁဵတ်း edit ၶိုၼ်းမႃး add ပၼ်တီႈထႆး ၶႃႈၵေႃႈပေႃးမီးဝႆႉယဝ်ႉၵေႃႈလႄႈၼေႃႈ ၶႃႈတေမႃးထွၼ်ႁႄ ၶိုၼ်းၼႄပၼ်ၼႃႇ ယဝ်ႉၵေႃႈ ၶႃႈတေဝႃႈ new value ၼႆၵေႃႈ ႁဝ်းဝႃႈ new ၶိုၼ်းမႃးသႂ်ႇပၼ် ပေႃးယဝ်ႉၼႆၵေႃႈ တဵၵ်းပၼ် ဢူဝ်ႇၶေႇ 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 ၼႆၵေႃႈ မၼ်းတေ ဢူဝ်ႇၶေႇၵႂႃႇၼႃႇ။ ပွင်ႇဝႃႈၼႆ ပွင်ႇၼႆၼႃႇ မၼ်းၸႂ်ႈဝႃႈ တီႈၼႂ်း folder ပဵၼ်လၢႆလၢႆၼႃႇ ႁဝ်းၵႂႃႇႁွင်ႉ cmd တီႈလႂ်ၵေႃႈလီၼႆ ႁဝ်းတေႁွင်ႉလႆႈ ႁဝ်းတေၸႂ်ႉလႆႈ တတ်း version ႁဝ်းၼႃႇ။ သင်ၸိူဝ်ႉႁဝ်းမႃးတႅမ်ႈ တတ်း --version ႁႄ မၼ်းၶိုၼ်းဢွၵ်ႇမႃးၼႄပၼ်ႁဝ်းဝႃႈ .sdk version ၵႃႈၼႆႉ ၵႃႈၼႆႉ ၵႃႈၼႆႉၼႆ ပွင်ႇဝႃႈၼႆၵေႃႈ ပဵၼ်ဢၼ်ၶႅမ်ႉလီငၢမ်းဢႃႉ။ ဢူဝ်ႇၶေႇ တွၼ်ႈၼႆႉတႄႉၵေႃႈ မၼ်းတေမီးၼင်ႇၼႆၵူၺ်းၵွၼ်ႇၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။